Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သမ်ႉၼင်ႇႁဝ်းသူထိုင်မႃးမိူဝ်ႈၼႆႉၼႆႉ ပီတႆးႁဝ်းလႆႈမႃးယဝ်ႉ 2120 ပီ ထိုင်မႃးလိူၼ် 6 လွင်ႈ 2 ၶမ်ႈၼႆႉ ဝၼ်းတၼ်းမိူဝ်ႈလဵဝ်ၼႆႉ ၶဝ်ႈၸႂ်လူၺ်ႈၼႆႉ ႁဝ်းသတ်ႉထႃႇႁဝ်းသေၼႃႇ လႆႈမႃးဢွၼ်ႁူဝ်ၼမ်းၼႃႈ လၢႆးယွတ်ႈငိုၼ်းတိင်း ဢွၼ်ႁူဝ်ၼမ်းၼႃႈ ၸိူဝ်းပဵၼ်လုၵ်ႈလၢင်းၵၢင်တဝ်ႈသေဢမ်ႇၵႃး ဢိၵ်ႇပႃးထိုင်ၸိူဝ်းၵႃႈတီႈၵႃႈၼွင်ႉ တေယဝ်ႉၼႆႉ လုင်းၸၢႆးဢၢႆႈမုၼ် ပႃႈၼၢင်းလီတိတ်ႉ လႄႈ လုၵ်ႈလီႉ လုၵ်ႈလၢၼ်ၼႆႉ ၼၢင်းလႅင်းလႅင်းႁွမ် ၸၢႆးသၢႆၵွၼ်ႇလိူၼ် တေၵႂႃႇတင်းမူတ်းတင်းသဵင်ႈၼႆႉ ဢိၵ်ႇပႃးၸဵမ်ၸိူဝ်းၵႃႈတီႈၵႃႈၼွင်ႉ လႆႈမႃးႁွတ်ႈသူႇ ႁူမ်ႈလူႇႁူမ်ႈတၢၼ်း ပဵၼ်ဢၼ်ယွတ်ႈလိူတ်ႈ တေႃႇတူဝ်လီငၢမ်းၵေႃႈယဝ်ႉၼႆႉ ယၢမ်းၽွင်းလွင်ႈယႂ်ႇသင်ၼႆၼႆႉ သမ်ႉတေလႆႈမႃး မဵတ်ႉတႃႇတြႃး ပွတ်းဢွၼ်ႇပွတ်းၼိုင်ႈၼေႃႈ။ ၵမ်းသမ်ႉလူဝ်ႇမီး ၸေးယဝ်ႉလူဝ်ႇလႆႈတၢင်းၼႆႉသင်ၼႆႉ ႁဝ်းဢဝ်တီႈယမ်ၸမ်ၵေႃႈ သွင်သၢမ်ၶေႃႈၼိုင်ႈၼေႃႈ ႁႂ်ႈမၼ်းသင်ၼႆႉ တင်းမိူဝ်ႈၼႆႉ ပဵၼ်ဝၼ်းၼႆႉ ဢၼ်ႁဝ်း ၶိုၼ်ႈႁိူၼ်းမႂ်ႇယေးမႂ်ႇ ႁိူၼ်းမႂ်ႇယေးမႂ်ႇ ဢၼ်ဝႃႈၼၼ်ႉၼႆႉ မၼ်းပဵၼ်တီႈယူႇတၢင်းသဝ်းၸဝ်ႈၵဝ်ႇ မၼ်းပဵၼ်ဢွင်ႈၽိုၵ်းတိုၵ်းၼမ်လူင်ၼႆႉ ပုၼ်ႈတႃႇၼႂ်းၸၢတ်ႈပၢၼ်ႁဝ်း ၸၢတ်ႈၼိုင်ႈၼႆႉၵေႃႈ ဝႃႈလႆႈ။ ယွၼ်ႉပိူဝ်ႈဝႃႈသင်လႃႇၼႆ ႁဝ်းၵေႃႈႁွတ်ႈထိုင်တီႈလႂ်မိူင်းလႂ်ၵေႃႈ ႁဝ်းတေၶိုၼ်းဝၢၵ်ႈမႃးၸူးၶိုၼ်းႁိူၼ်းႁဝ်းၵေႃႈ တေႃႇထိုင်ဝႃႈ ဝၼ်းဢၼ်ႁဝ်းလူႉသဵင်ႈဝၢႆးႁၢႆၵႂႃႇၼၼ်ႉၼႆႉ ၵေႃႈတႆႈတီႈသေယူႇၵေႃႈ ၵေႃႈယင်းတေဢဝ်မႃးတီႈႁိူၼ်းႁဝ်းၶိုၼ်းၼႆႉ။ ၵွပ်ႈၼႆ သင်ဝႃႈ ႁိူၼ်းလိူၼ်လင်ၼႆႉၼႆႉ တေလႆႈဝႃႈပဵၼ် တႃႇပူၵ်းပွင်ၸၢတ်ႈပၢၼ်ႁဝ်း ယူႇသဝ်းၵေႃႈ ႁႂ်ႈလႆႈၶိုၼ်ႈလႆႈမႃးသူင်ႇႁိူင်းဢၼ်ၼိုင်ႈၼႆၵေႃႈ တူဝ်ဝႃႈလႆႈယူႇ။ ၵွပ်ႈၼႆ ၼႂ်းမိူဝ်ႈၼႆႉၼႆႉ ပဵၼ် ၶိုၼ်ႈႁိူၼ်းမႂ်ႇသေယဝ်ႉၵေႃႈ ဢိၵ်ႇပႃးသမ်ႉမႃးပဵၼ် တၢင်ႇဢၼေႇၵႃႇတႃႇ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ မၼ်းၵေႃႈပဵၼ်လွင်ႈၽိုၵ်းၼိုၵ်းယႂ်ႇ လူင်တၢင်ႇၼႂ်း ၸၢတ်ႈပၢၼ်ႁဝ်းၵေႃႈဝႃႈလႆႈ ၼႂ်းႁိူၼ်းၼႂ်းယေးႁဝ်းၵေႃႈဝႃႈလႆႈ။ ၵွပ်ႈပိူဝ်ႈဝႃႈသင်လႃႇၼႆ မိူဝ်ႈပၢၼ်မုၼ်ၶမ်းၽြႃးပဵၼ်ၸဝ်ႈ ပႆႇပေႃႇပေႃႉမီးမႃးၼၼ်ႉၼႆႉ ၼႂ်းလေႃးၵႃႉလူင်ၼႆႉ သမ်ႉပေႃးသုၵ်ႉသၵ်ႉ ဢုၼ်ႇဢၢၼ်ႇလူင်ၵႂႃႇမူတ်း လွင်ႈလီလွင်ႈၸႃႉဢၼ်ဝႃႈၼၼ်ႉၼႆႉၵေႃႈ ဢဝ်သုၼ်ႇတူဝ်ၽႂ် သုၼ်ႇတူဝ်မၼ်း ပႅတ်ႉတတ်းၵႂႃႇၼႆႉ ၸိူဝ်းမႃးႁႅင်း ၸိူဝ်းမႃးသဵင်ႁႅင်းၵိုမ်း တူဝ်ယႂ်ႇၼၼ်ႉၼႆႉၵေႃႈ လႆႈၶၢမ်ႇတၢင်း ပဵၼ်ၶုၼ်ၼႆလႄႈ တဵၵ်းတဵင်ၸိူဝ်း ဢမ်ႇမီးႁႅင်း ၸိူဝ်းတူဝ်လဵၵ်ႉတူဝ်ဢွၼ်ႇၵေႃႈ ၵႂႃႇၸိူဝ်းၼၼ်ႉၼေႃႈ။ ၵူၺ်းၵႃႈဝႃႈ ဝၢႆးသေၽြႃးပဵၼ်ၸဝ်ႈ ပေႃႇပေႃႉမီးမႃးၼႂ်းလေႃးၵႃႉၼၼ်ႉ တင်းမူတ်းတင်းသဵင်ႈၼႆႉ မီးတၢင်းႁူႉတၢင်းႁၼ် ဢၼ်လႂ်ပဵၼ်ဢၼ်လီ ဢၼ်လႂ်ပဵၼ်ဢၼ်ၸႃႉ ဢၼ်လႂ်ထုၵ်ႇလီႁဵတ်းၸိူင်ႉၼၼ်ႁိုဝ် တေဢဝ်မဵတ်ႉတႃႇၵရုၼႃႇ တေၵေႃႇၸိူဝ်းၼၼ်ႉၼေႃႈ တင်ႈပွင်တႂ်ႈတိူဝ်းတွၼ်းမႃး ၼႂ်းလေႃးၵႃႉႁဝ်း လွင်ႈၽိတ်းလွင်ႈမေႃး လွင်ႈၼပ်ႉသိင်ႇၸိူဝ်းၼၼ်ႉၼႆႉၵေႃႈ ပိုတ်ႇပၢင်ႇလႅင်းတိူဝ်းမႃး။ ၵွပ်ႈၼႆၼႆႉ ႁဝ်းတေဢဝ်တီႈယမ်ယမ်မၼ်းၼေႃႈ တြႃးပႂ်ႉပႃးတူဝ် သီႇၶေႃႈဝႃႈ ဢၼ်ၼၼ်ႉၵေႃႈဝႃႈ သီႇဢၼ်ၼႆဝႃႈၼေႃႈ။ ႁဝ်းဢွၼ်ၵၼ်ဝႃႈၸွမ်း တြႃးပႂ်ႉပႃးတူဝ် တြႃးပႂ်ႉပႃးတူဝ် ပုတ်းမိတ်ႈဢမၢတ်ႈ ပုတ်းမိတ်ႈဢမၢတ်ႈ တြႃးပႂ်ႉပႃးတူဝ် တြႃးပႂ်ႉပႃးတူဝ် ပုတ်းမိတ်ႈဢမၢတ်ႈ ပုတ်းမိတ်ႈဢမၢတ်ႈ တြႃးပႂ်ႉပႃးတူဝ်ႁဝ်း တြႃးပႂ်ႉပႃးတူဝ်ႁဝ်း ၼႂ်းၸၢတ်ႈပၢၼ်ႁဝ်း ၼႂ်းၸၢတ်ႈပၢၼ်ႁဝ်း ႁႂ်ႈၶိုၼ်ႈယႂ်ႇတိူဝ်းတွၼ်း ႁႂ်ႈၶိုၼ်ႈယႂ်ႇတိူဝ်းတွၼ်း မီးသီႇဢၼ် မီးသီႇဢၼ် ပုတ်းမိတ်ႈဢမၢတ်ႈ ပုတ်းမိတ်ႈဢမၢတ်ႈ လၢႆတီႈၵဵပ်းၵဵပ်းမႃးၼေႃႈ ၵေႃႈငၢႆႈ ပုတ်းမိတ်ႈဢမၢတ်ႈ ပုတ်းပွင်ႇဝႃႈ ပုတ်ႉထႃႇၼုသတိ ဝႃႈၼႃႇ။ ပုတ်ႉထႃႇၼုသတိၼႆႉ ပွင်ႇဝႃႈ မိူၼ်ၼင်ႇမိူဝ်ႈၼႆႉၼႆႉ ႁဝ်းမႃးတၢင်ႇဢၼေႇၵႃႇတႃႇ ၽြႃးပဵၼ်ၸဝ်ႈ မီးတင်းႁုၼ်ႇႁၢင်ႈၽြႃးပဵၼ်ၸဝ်ႈၼႆႉ မႃးတင်ႈၼႂ်းႁေႃၼႂ်းႁိူၼ်းႁဝ်း။